မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 1 လိူၼ်ထီႉ 3 ပီ 2023 မိူဝ်ႈၼႆႉၵေႃႈ ၶႃႈတေပႃးတႆးၵေႃႉၵႂႃႇတူၺ်း FA ၶပ်ႉ ရွပ်ႈ 16 ၸုမ်းၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ မီးလူင်းၶႄႉၶဵင်ႇၵၼ်ယူႇ သီႇၵူႈၼႆၶႃႈဢေႃႈ။ ႁဝ်းၶႃႈမႃးတူၺ်းၵၼ်တီႈၵူႈထီႉၼိုင်ႈ တင်းၼႆၶႃႈၼေႃႈ။ သတူၵ်ႉၼၼ်ႉၵေႃႈ သုမ်းပၼ် ပရၢႆႉတၼ်ႇ ၵႂႃႇ 0-1၊ လႅတ်ႉသတႃႇသီးတီးၼၼ်ႉၵေႃႈ သုမ်းပၼ် ပလပ်ႉၽၢၼ်း ၵႂႃႇ 1-2၊ ၽူႈဢမ်ႇၼၼ်ႉၵေႃႈ ပေႉလိၵ်ႉယူႇၼၢႆႉတႅတ်ႉ ၵႂႃႇ 2-0 လႄႈ ပရိတ်ႉတႃႇသီးတီးၼၼ်ႉၵေႃႈ သုမ်းပၼ် မႅၼ်းၶျႅတ်ႉသတႃႇသီးတီး ၵႂႃႇ 0-3 ၼႆၶႃႈဢေႃႈ။ ၸုမ်းတီႈဢၼ်ပေႉၼၼ်ႉၵေႃႈ တေလႆႈသိုပ်ႇၶဝ်ႈၶႄႉၶဵင်ႇၵႂႃႇထႅင်ႈ ၼႂ်းၶၼ်ႈတွၼ်ႈ ပႅတ်ႇၸုမ်းၼႆၶႃႈၼေႃႈ။ ၸုမ်းတီႈဢၼ်သုမ်းၼၼ်ႉၵေႃႈ တေလႆႈတူၵ်းရွပ်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ မီးၵူႈတီႈဢၼ်တဝ်ႈၵၼ်ၼႆၵေႃႈ တေလႆႈၶိုၼ်းမီးသိုပ်ႇၶႄႉၶဵင်ႇၵၼ်သေ ႁႃၽူႈပေႉၵႂႃႇၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ သီႇၸုမ်းတီႈဢၼ်တေလူင်းၶႄႉၶဵင်ႇၵၼ် ၼႂ်းၶမ်ႈၶိုၼ်းၼႆႉၽွင်ႈၼႆၶႃႈၼေႃႈ။ ၵေႃႈတေမီး သဝ်ႉထမ်ႇတၼ်ႇ တေၺႃးၵၼ်တင်း ၵရိမ်ႇပီႇထဝ်ႇ၊ ပၼ်ႇလီႇၵေႃႈ တေၺႃးၵၼ်တင်း ၽေႃးလီႇဝုတ်ႉ၊ မႅၼ်းၶျႅတ်ႉသတႃႇယူႇၼၢႆႉတႅတ်ႉၵေႃႈ တေၺႃးၵၼ်တင်း ဝႅတ်ႉႁႅမ်း၊ သျႅပ်ႉၾီးလ်ယူႇၼၢႆႉတႅတ်ႉၵေႃႈ တေၺႃးၵၼ်တင်း တွတ်ႉတႅၼ်ႇႁႅမ်ႇ ႁွတ်ႉသပႃး ၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇပေလိုမ်း ၼဵၵ်းလၢႆႉ ၼဵၵ်းသျႄးဝႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် တူၺ်းတၢင်းၶျွင်ႈ တိၵ်ႉတွၵ်ႉ ၾဵတ်ႉသ်ပုၵ်ႉၼႆၵေႃႈ ယႃႇပေလိုမ်း ၵႂႃႇတူၺ်းတၢမ်းမႃး တၢင်းၶျွင်ႈယူႇထုပ်ႉၶႃႈၽွင်ႈၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ်ႁႂ်ႈ ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။